ပီႈၼွင်ႉႁဝ်းတင်းလၢႆ ယိမ်ႉၸူဝ်ႉၶၢဝ်ႇငၢဝ်း ဢၼ်ၸဝ်ႈၶဝ်လႆႈၸွင်ႇတင်ႈပၢင်သွၼ်လိၵ်ႈလၢႆးတႆးႁႂ်ႈႁဝ်းယဝ်ႉ ႁဝ်းမီးတၢင်းသွၼ်ႇမဵဝ်းလႂ်။ ႁဝ်းမၢတ်ႈဝႃႈ တူဝ်လွင်ႈႁႂ်ႈလိၵ်ႈလၢႆးတႆးႁဝ်း လႆႈၶိုၼ်ႈသၢင်ႈၶိုၼ်ႈသုင်မႃး လႆႈႁိူဝ်ႈႁိူင်းပိူင်းသႂ်မႃးလႆႈ ၸဝ်ႈၶဝ်လႆႈၸွင်ႇ တူဝ်မႃးဢွၵ်ႇမႃးဢွၵ်ႇႁႅင်းသွၼ်လီႁႂ်ႈႁဝ်း။ ႁဝ်းၵိုင်ႇလီသူႉသႅၼ်းမႃးပွင်ၵၢၼ်သွၼ်လိၵ်ႈႁဝ်းလီလီဢေႃႈ။ ဢၼ်ဝႃႈႁဝ်းလၢတ်ႈၸၢပ်ႈႁႂ်ႈသွၼ်လိၵ်ႈတႆးႁဝ်း ႁႂ်ႈတႆးႁဝ်းၵူႈၵေႃႉၵူႈၵူၼ်း မူဝ်လိၵ်ႈတႆးႁဝ်းလႆႈ ၵွပ်ႈလႆႈၶၵ်ႉပေႇလိၵ်ႈၶိူၵ်ႈလၢႆးၵႃႈၸိူဝ်ႉၶိူဝ်းႁဝ်း။ ဢၼ်ၼင်ႇႁဝ်းဝႃႈႁႂ်ႈၽိူၵ်ႇလိၵ်ႈႁဝ်းလႆႈ ၵေႃႈဢမ်ႇၸႂ်ႈဝႃႈဢမ်ႇႁႂ်ႈၵႂႃႇၽိူၵ်ႇလိၵ်ႈပိူၼ်ႈ။ ႁဝ်းယင်းလူဝ်ႇသူႇၵႂႃႇၽိူၵ်ႇလိၵ်ႈၸိူဝ်ႉၶိူဝ်းတၢင်ႇမဵဝ်းလၢႆမဵဝ်းၶွင်ၼိုင်ႈ ႁႂ်ႈၽိူၵ်ႇမူဝ်လႆႈပႅင်ႇယႃႇပိူၼ်ႈၼႆႉ မႃးပွင်ၵၢၼ်တႆးႁဝ်း။ ယူႇလႂ်ၵၢပ်ႈဝၢၼ်ႈပၢၼ်မိူင်းယၢမ်းၸၢင်ႈလႆႈ တိူင်းၵႃးၼၢင်းၼိုင်ႈ ထိုင်ဝႃႈဢမ်ႇမီးၵူၼ်းၵတ်ႉၵူၼ်းၵႃႈ တိူင်းၵႃးၸွမ်းၸၢင်ႈလႆႈမႃးယႂ်ႇႁႅင်းလူင်မႃး။ ၸိူဝ်ႉၶိူဝ်းမဵဝ်းၼိုင်ႈ ထိုင်ဝႃႈဢမ်ႇၵတ်ႉလိၵ်ႈၵတ်ႉလၢႆး ၸွမ်းၸၢင်ႈလႆႈၶိုၼ်ႈသၢင်ႈၶိုၼ်ႈသုင် ယင်းၸၢင်ႈၸူဝ်ႈပိူၼ်ႈလူလၢႆၶၢမ်ႇတႅမ်ႉၶၼ်။ ႁဝ်းမၢတ်ႈဝႃႈ ယၢမ်းၸၢင်ႈလႆႈ ယူႇလႂ်မိူင်းႁဝ်း တၵ်းလူဝ်ႇလုၵ်ႉၼိုင်မႃး ပွင်ၵၢၼ်သွၼ်လိၵ်ႈႁဝ်းၽၢႆႇၽၢႆႇဢေႃႈ။ ၵၢၼ်သွၼ်လိၵ်ႈလၢႆးလႆႈ တီႈလၵ်းသူႉသွၼ်လီႁႂ်ႈလုၵ်ႈဢွၼ်ႇ ၵွပ်ႈပိူဝ်ႈလုၵ်ႈဢွၼ်ႇပဵၼ်ၵူၼ်းသိုပ်ႇပၢၼ်ၵၢၼ်ဝူးႁဝ်း။ ထိုင်ၶဝ်ၶိုၼ်ႈယႂ်ႇမႃးယဝ်ႉ ဢမ်ႇၵတ်ႉလိၵ်ႈၵတ်ႉလၢႆး ဢမ်ႇႁူႉပႅင်ႇယႃႇတၢင်းၵတ်ႉ ၸွမ်းသိုပ်ႇၸွမ်းလႆႈၼႃႈၵၢၼ်ႁဝ်း။ ၸင်ႇဝႃႈ ၼင်ႇႁိုဝ်တေႁႂ်ႈလိၵ်ႈတႆးႁဝ်းလႆႈႁိူဝ်ႈႁိူင်းပိူင်းသႂ်မႃး ၸိူဝ်ႉၶိူဝ်းႁဝ်းလူဝ်ႇၵျူဝ်းၸႃးယၢပ်ႇႁဵတ်ႇယၢပ်ႇပွင်ၵူႈၵေႃႉၵူႈၵူၼ်း။ ႁဝ်းယုမ်ႇမၢတ်ႈ ပီႈၼွင်ႉတႆးႁဝ်းၵူႈတီႈတီႈ ႁိုဝ်ၵေႃႈၸၢင်ႈၸႂ်ပွင်ႇၸႂ်လႅင်းမႃး ပွင်ၵၢၼ်တႆးႁဝ်းလီလီ။ လိၵ်ႈလၢႆးတႆးႁဝ်း ႁိုဝ်ၵေႃႈၸၢင်ႈလႆႈၶိုၼ်ႈသၢင်ႈၶိုၼ်ႈသုင်မႃး ၼႃႈၵၢၼ်တႆးႁဝ်း ႁိုဝ်ၵေႃႈၸၢင်ႈၸၢမ်ႇလႆႈပဵၼ်ၼွင်ပဵၼ်ၽူႈမႃးဝၼ်းၼိုင်ႈ။ ၵွပ်ႈလႆႈၶၵ်ႉပေႇလိၵ်ႈၶိူၵ်ႈလၢႆးၵႃႈၶိူဝ်းတႆးႁဝ်း ႁႂ်ႈပီႈၼွင်ႉတႆးႁဝ်း ႁူႉလိၵ်ႈႁူႉလၢႆး ၵတ်ႉပႅင်ႇယႃႇတၢင်းပူဝ်ႇ တင်းၸွမ်းၾိင်ႈထုင်းလီငၢမ်းၶိူဝ်းတႆးႁဝ်း ၸုမ်းပုတ်ႉထၽႃႇသႃႇမိူင်းမၢဝ်း ၸုလုမ်းယူႇမိူင်းမၢဝ်း တင်ႈပၢင်သွၼ်လိၵ်ႈတႆး။ ၶဝ်တင်ႈပၢင်သွၼ် လုၵ်ႉလၵ်းလီႉတီႈပႃႇ 2010 ပီ လိူၼ် 2 လႆႈ 22 ဝၼ်း ထိုင်လိူၼ် 4 လႆႈ 22 ဝၼ်း။ မူႇသွၼ်ပဵၼ် ၸဝ်ႈၶဝ်လႂ်ၸွင်ႇမိူင်းမၢဝ်း မူႇၸေႊ ၼမ်ႉၶမ်း တင်းဢိူင်ႇထုင်ႉမၢဝ်း တင်းမိူင်းဝၼ်း တင်းလူင်မီး 33 ၸဝ်ႈ။ ၼႂ်းပၢင်သွၼ်လိၵ်ႈ တီႈလၵ်း သွၼ်လိၵ်ႈတႆးတူဝ်ယၢဝ်း တူဝ်မူၼ်ႈ ၾိင်ႈငႄႈထုင်းၸၢမ်ၶိူဝ်းတႆး တင်းသွၼ်ၵၢၼ်ၸွင်ႇၶွင်သိၼ်ၸိူဝ်းၼႆႉ။ ၸိူဝ်းမႃးၶဝ်ႈပၢင်သွၼ် ၽိူၵ်ႇလိၵ်ႈႁဵၼ်းလၢႆးၼၼ်ႉ မီးထဝ်ႈၼုမ်ႇသၢမ်ပၢၼ် ၼႂ်းမၢၼ်ႈသူၼ် ဢိူင်ႇထုင်ႉမၢဝ်း 13 မၢၼ်ႈ။ မၢၼ်ႈသူၼ်ၸိူဝ်းၼႆႉ ပဵၼ်မၢၼ်ႈႁူဝ်ၾၢႆ၊ မၢၼ်ႈတူၼ်ႈႁုင်း၊ မၢၼ်ႈၼွင်ၶမ်းၾၢႆႁွင်ႇ၊ မၢၼ်ႈၶဵင်ႇၶၢၼ်း၊ မၢၼ်ႈတႃႈပေႇၾၢႆႁွင်ႇ၊ မၢၼ်ႈတႃႈပေႇၾၢႆၸၢၼ်း၊ မၢၼ်ႈၸေႊတွင်ႇတူင်ႇ၊ မၢၼ်ႈပဵင်းဢူး၊ မၢၼ်ႈသၢႆး၊ မၢၼ်ႈႁူဝ်ဝဵင်း၊ မၢၼ်ႈၵွင်းသထေး၊ မၢၼ်ႈပႃႇပေႉ၊ မၢၼ်ႈႁၢင်ႇလွင် ၼႂ်းမိူင်းမၢဝ်းၸိုင်ႈ တီႈၸေႊသႅင်ၸႅင်ႈၸိူဝ်းၼႆႉ။ ပီႈၼွင်ႉမိူင်းမၢၼ်ႈသူၼ် ၸိူဝ်းမႃးၽိူၵ်ႇလိၵ်ႈလၢႆးပႅင်ႇယႃႇၼၼ်ႉ မီးပေႃႈလုမ်ႇမႄႈလုမ်ႇ မၢဝ်ႇသၢဝ် လုၵ်ႈဢွၼ်ႇဢဝ်လၢႆး တင်းလူင်မီး 1500 ပၢႆၵေႃႉ။ ယင်းမီးၶိင်းၼၢႆးၶဝ် 30 ပၢႆၵေႃႉ။ ၶိင်ႇယၢမ်းသွၼ်လၢႆးပဵၼ် သွၼ်ၵၢင်ၼႂ် သွၼ်ၵၢင်ဝၼ်း တင်းၵၢင်ၶမ်ႈ။ လုၵ်ႈဢွၼ်ႇဢဝ်လၢႆး ဢဝ်ၵၢင်ၼႂ် တင်းၵၢင်ဝၼ်း။ ပေႃႈလုမ်ႇမႄႈလုမ်ႇ မၢဝ်ႇသၢဝ်ၸိူဝ်းၼႆႉ မႃးဢဝ်ၵၢင်ၶမ်ႈ။ ထိုင်တီႈမူႇသွၼ် ၵျူဝ်းၸႃးသွၼ်မႃး 2 လိူၼ်ၼၼ်ႉလႄႈ ၵူႈၽိူၵ်ႇတင်းလၢႆ ၽိူၵ်ႇမူဝ်လိၵ်ႈတႆးတူဝ်ယၢဝ်း တူဝ်မူၼ်ႈသွင်မဵဝ်း ႁူႉလႆႈၾိင်ႈလီထုင်းငၢမ်းၶိူဝ်းတႆး တင်းၵၢၼ်ၸွင်ႇၶွင်သိၼ်ၸိူဝ်းၼႆႉ။ ပီႈၼွင်ႉၵူႈမၢၼ်ႈၵူႈသူၼ် ၵႅၼ်ႇၸူမ်းသိူဝ်းတႄႉတႄႉ။ တင်းလၢႆယွင်ႈယူဝ်းၸဝ်ႈၶဝ်လႂ်ၸွင်ႇ ၵွပ်ႈပီႈၼွင်ႉလႂ်မၢၼ်ႈသူၼ် ပွင်ႁဵတ်းလႆႈလွင်ႈလီတၢင်းငၢမ်းၼမ်တၢႆ ၵွပ်ႈၶၵ်ႉပေႇလိၵ်ႈၶိူၵ်ႈလၢႆးၵႃႈၶိူဝ်းတႆးႁဝ်း သွၼ်ႉၽေၾိင်ႈထုင်းလီငၢမ်းၶိူဝ်းတႆးႁဝ်း ႁဵတ်းဢွၵ်ႇလွင်ႈဢၢပ်ႈသၢပ်ႇမႃး လမ်လမ်ယႂ်ႇယႂ်ႇ။ ယၢမ်းပၢင်သွၼ်ၶွတ်ႇသႃႇၸဝ်ႈၶဝ်တီႈၼၼ်ႉၼၼ်ႉ ပီႈၼွင်ႉလႂ်မၢၼ်ႈသူၼ် ယင်းၶုမ်သိူဝ်းလႆႈ။ ပၢင်သွၼ်လိၵ်ႈၶွတ်ႇသႃႇယႃႇ မိူဝ်ႈလိူၼ် 4 လႆႈ 27 ဝၼ်း တင်း 28 ဝၼ်း တင်ႈပၢင်ပူၼ်ႇသိူဝ်း ႁူမ်ၸူမ်း ပၢင်သွၼ်လိၵ်ႈသွၼ်လၢႆး ၸၢင်ႈလႆႈပဵၼ်ၼွင်ပဵၼ်ၽူႈ။ လိူၼ် 4 လႆႈ 27 ဝၼ်း ၵၢင်ၶမ်ႈ ယူႇမၢၼ်ႈသၢႆး မိူင်းမၢဝ်းၸိုင်ႈ တင်ႈပၢင်ႁွင်ႉၶၢမ်ႈၶႄႉၵၼ်။ လုၵ်ႈႁဵၼ်းၼႂ်းမၢၼ်ႈသူၼ် 13 မၢၼ်ႈတင်းလူင် မီး 39 ၵေႃႉ မႃးႁွင်ႉၶၢမ်ႈၶႄႉၵၼ်။ ဢွၼ်ႇ လၢတ်ႈၵႂၢမ်းပေႉမႃးလီၶႃႈ။ ဢၵ်ႉတႃႉ ၼင်ႇယူႇၵေႃႈ ၶႃႈၸဝ်ႈလႆႈမႃးၼွၼ်း ၼွၼ်းယူႇၵေႃႈ ၶႃႈၸဝ်ႈလႆႈမႃး ၼွၼ်း။ တင်းလၢႆ ၸွမ်းၼင်ႇပႅင်ယႃတၢင်း မူႇၽႂ်မၼ်း မႃးႁွင်ႉၶၢၼ်ၶိတ်ႉၵၼ် ပီႈၼွင်ႉ ၸိူဝ်းမႃးၶဝ်ႈပၢင်မူၼ်ႈၸိူဝ်းၼၼ်ႉ ၸူမ်းၸိမ်ႉတႄႉတႄႉ။ ယၢမ်းပၢင်မူၼ်ႈ ၶိတ်ႉႁွင်ႉၶၢၼ်ၵၼ် တီႈၶွတ်ႇၸႃၼၼ်ႉ ၸဝ်ႈလူင်ၶဝ် တင်းၵူၼ်းဢွၼ်ႁူဝ် ပၼ်ၶိူင်ႈၸၢင်ႈသူးႁႂ်ႈ လုၵ်ႈႁဵၼ်း ၸိူဝ်းႁွင်ႉၶၢၼ်ၶိတ်ႉၵၼ်လႆႈတီႈၼၼ်ႈ။ လိူၼ်သီႇလႆႈ 28 ဝၼ်း ပွႆးသိမ်းပၢင်သွၼ် ယူႇဝၢၼ်ႈသၢႆပွင်ႁဵတ်း ၵူၼ်းဢွၼ်ႁူဝ် ၼႂ်းဝဵင်းမိူင်းမၢဝ်း တင်းၵူၼ်းဢွၼ်ႁူဝ် ၾၢႆႇၵၢၼ် ၼႂ်းဝဵင်းမိူင်းမၢဝ်း ၸိူဝ်းၸၢပ်ႈၸႃးၸူဝ်ႈၼၼ်ႉ ၵူၼ်းဢွၼ်ႁူဝ် ၼႂ်းသႅင် ၼႂ်းၸိုၼ်ႈ တင်းပီႈၼွင်ႉ ၼႂ်းဝၢၼ်ႈသူၼ် 13 ဝၢၼ်ႈ မႃးၶဝ်ႈပွႆး။ ၼႂ်းပွႆးသိမ်းပၢင်သွၼ်ၼၼ်ႉ ၵူၼ်းတူၼ်ႈၵူၼ်းႁူဝ် တင်းၸဝ်ႈလူင်ၶဝ် ႁဵတ်ႇၽႂ်ႁဵတ်ႇမၼ်း မႃးသင်ႇပၼ်ၶူဝ်းၶၢမ်ႇ။ ပီႈၼွင်ႉတင်းပွႆး ၶႃႈယူႇၼႂ်းမိၼ်းၸုင်ႇၸူႉလႃႈ ၼႂ်းမုၵ်ႉၸုမ်းၽႃႇသႃႇႁဝ်း လႆႈဝႃႈၽိတ်းၶိုၼ်ႈမႃးၼေႃႈ။ ႁဝ်းဝႃႈၽိတ်းၶိုၼ်ႈမႃးလႄႈ လႆႈမႃးႁၼ်ၶဝ်ႈၼႂ်းပၢင်ပွႆးႁဝ်း လႆႈႁၼ်ၸဝ်ႈပီႈႁဝ်းလွင်ႈၼေႃႈ တင်းမူတ်းတင်းသဵင်ႈၼႆႉ ၵေႃႈမီးတၢင်းၸူမ်းတႄႉတႄႉၼေႃႈ မီးတၢင်းၸူမ်းၼမ်ၼေႃႈ။ မႂ်ႇသုင် ၸွမ်းၼင်ႇၶၢဝ်းမၢႆၽႅဝ်မႃးၼၼ်ႉ ဢွၼ်တၢင်းႁဝ်းလႆႈၼပ်ႉယမ်ၼႆႉ ပဵၼ်ဝၼ်းလီဝၼ်းငၢမ်းတႄႉတႄႉ။ ႁဝ်းၵေႃႈ ၶတ်းၸႂ်ၶတ်းၶေႃးမႃးယဝ်ႉ ဢေႃႈ တေႃႇမႃးႁၼ်ၼႆႉ ၵူႈမၢၼ်ႈၵူႈသူၼ် ၵူႈၵေႃႉၵူႈၵူၼ်း ဢွၼ်ၵၼ်သႂ်ႇၸႂ် ၶဝ်ႈၸႂ် ၶိုၼ်းမႃးပၼ်ႁႅင်းၵၼ် ဝၼ်းမိူဝ်ႈလဵဝ်ၼႆႉ။ ၸဝ်ႈမေႃသွၼ်မႃးၼႆႉၵေႃႈ ၸဝ်ႈႁဝ်း ႁႂ်ႈလႆႈၽူတ်ႉထၢင်ႇတၢင်တူဝ် ယွၼ်ႉယူႇတီႈၼႆႈ ယွၼ်ႉၽူတ်ႉထၢင်ႇတၢင်တူဝ် လုမ်းသႃႇသၼႃႇႁဝ်း မိူင်းဝႃး ႁႂ်ႈလႆႈၶွပ်ႈၸႂ်ယႂ်ႇၼမ် တၢင်ႇထိုင်ဢၼ်ပဵၼ်ၸုမ်းလုမ်းၸဝ်ႈသင်ႇၶႃႇၶဝ် ဝဵင်းၼမ်ႉၶမ်းယူႇတီႈၶႃႈ။ ဢၼ်လႆႈၸုမ်းၸဝ်ႈသင်ႇၶႃႇၶဝ် ဢိူင်ႇ 19 မၢၼ်ႈၼႆႉၵေႃႈ မီးတၢင်း လၢတ်ႈယမ်ထိုင် ႁူမ်ၸူမ်း ဢၼ်ပဵၼ်ၸဝ်ႈၶဝ် ႁွတ်ႈမႃး ၸွႆႈထႅမ် ယႂ်ႇၼမ်ၼမ်ယူႇတီႈၶႃႈ။ မိၼ်းၸုင်ႇၸူႉ ၸိူဝ်းဝႃႈ တဝ်ႈႁွတ်ႈဢမ်ႇမႃး လႆႈဢဝ်ၼႆႉ ႁူမ်ၸူမ်းပၢင်သွၼ်လိၵ်ႈလၢႆး ၸၢမ်ႇၼႆႉ ပဵၼ်ၼွင်ပဵၼ်ၽူး ဢေးဝၢင်ႇလုၵ်ႉလႆႈၵႃႈ ပီႈၼွင်ႉတႆးႁဝ်း ၵူႈမၢၼ်ႈၵူႈသူၼ် ၸူဝ်းၸႃးၶၢၵ်ႈပေႇ လိၵ်ႈၶိူၵ်ႈလၢႆးၵႃႈတႆးႁဝ်း ၸပ်းၸွမ်းၾိင်ႈထုင်းလီငၢမ်းတႆးႁဝ်း ႁူမ်ႈၵၼ်ၸၢမ်ႇပွင်ႁႂ်ႈတႆးႁဝ်း လႆႈၶိုၼ်ႈယႂ်ႇမႂ်ႇသုင်မႃး။ ယူႇၼႂ်းပွႆးသိမ်းပၢင်သွၼ်ၼၼ်ႉ ၵူၼ်းတူၼ်ႈၵူၼ်းႁူဝ် တင်းၸဝ်ႈလူင်ၶဝ် ယင်းပၼ်သူးႁႂ်ႈလုၵ်ႈႁဵၼ်း။ ႁဝ်းတူပ်းမိုဝ်းပၼ်ႁႅင်းၼႃႇၶႃႈ။ ၶေႃႈပဵၼ်လုၵ်ႈယိင်း ၸၢႆးယိင်းသွႆႈ ဢၢႆႈမၢၼ်ႈႁၢၼ်ၼွင်ၶႃႈ ဢသၢၵ်ႈ 32 ပီၶႃႈ။ တွပ်ႇၼႆႉ ဢၼ်ပဵၼ်ၸၢႆးသွႆႈသႅင်ၵူႈလဵဝ်ၶႃႈ။ လုၵ်ႈႁဵၼ်းၵူႈမၢၼ်ႈၵူႈသူၼ် ဢဵၼ်ႇပျႃႉလၢႆးၵႃႈ ႁႂ်ႈပီႈၼွင်ႉၸိူဝ်းမႃးၶဝ်ႈပွႆးၼၼ်ႉ ၸိမ်ႉတူၺ်း ၵူၼ်းတင်းလၢႆ ၸူမ်းၸိမ်ႉတႄႉတႄႉ။ လိူၼ်သီႇလႆႈ 28 ဝၼ်းၵၢင်ၶမ်ႈ သမ်ႉတင်ႈပၢင်ၵႃႉယွပ်ႇ တင်းႁွင်ႉၶၢမ်ႇမူၼ်ႈသိူဝ်း ပူႇၶမ်း ၸၢႆးသႅင်ၸွမ်ၾႃႉ၊ ၸၢႆးၶမ်းပု၊ ၸၢႆးသၢမ်ပွင်ႇ၊ ၸၢႆးထုၼ်းဢေး၊ ၼၢင်းၽဵင်းဢွင်ႇ ၸိူဝ်းၼႆႉ မႃးႁွင်ႉၶၢမ်ႇမူၼ်ႈပွႆး ပီႈၼွင်ႉတင်းလၢႆ ၸူမ်းထွမ်ႇတႄႉတႄႉ။ ပွၵ်ႈၼႆႉ တင်ႈပၢင်သွၼ်လိၵ်ႈတႆး ၾၢႆႇမွၵ်ႇၶၢဝ်ႇမႂ်ႇ ၼႂ်းဝဵင်းမိူင်းမၢဝ်း ၸိူဝ်းၼႆႉၵေႃႈ မႃးပၼ်ဢဵၼ်ပၼ်ႁႅင်းႁႂ်ႈလမ်တၢႆ။ ၶဝ်ယင်းၵႂႃႇယႅၵ်ႉၶၢဝ်ႇမႂ်ႇ လီမွၵ်ႇႁႂ်ႈပီႈၼွင်ႉၵူႈဝၢၼ်ႈၵူႈမိူင်း။ 4月28号下午，来自我市勐卯镇、解相乡的上千名傣群众聚集在解东村芒赛村民小组，热烈庆祝由市佛教协会举办的净房傣语培训班结束。 市人大副主任矮板及市民宗局、防艾办、外办、交警大队等有关部门的负责人。 ၽူႈမၢႆၶၢဝ်ႇမွၵ်ႇဝႃႈ လိူၼ်သီႇလႆႈ 28 ဝၼ်း ၵၢင်ဝၼ်း ပီႈၼွင်ႉဢမဵဝ်းတႆးႁဝ်း သႅင်ၸီးသႅင် ၶိုတ်းႁဵင်ၵေႃႉ ၶွၼ်ႉတွမ်ၵၼ်ယူႇမၢၼ်ႈသၢႆ ႁူမ်ႈၵၼ်ႁူမ်ၸူမ်း ပၢင်ၽိုၵ်းလိၵ်ႈႁဵၼ်းလၢႆးတႆး လႆႈဢွင်ႇမႅင်ႇၶွတ်ႇသႂ်။ သိုဝ်ႇၸၼ်ႉတႃႇ ၽူႈၸူးၸၼ်ႉဢၢႆႈပၢၼ် ပႃးတင်းၵူၼ်းထမ်းၵၢၼ်ဢွင်ႈၵၢၼ် ၸႂ်မီးလွင်ႈတူဝ်ႈ ၶုၺ်ႇၸၢင်ႈၼႂ်းလုမ်းပွင်ၵၢၼ် ပုတ်ႉထသႃႇသၼႃႇ ၸဝ်ႈသူးမင်ႇၵလႃႇ တင်းၸဝ်ႈမူႇၸေႇ တိူဝ်းၶဝ်ႈလႂ် ပၢင်ႁူမ်ၸူမ်းသႂ်လိၵ်ႈ။ ယူႇယၢမ်းၼၼ်ႉ ၵူၼ်းႁေႃၸၼ်ႉယူႇလႂ်ၶုၺ်ႇ ဢဝ်လၵ်းမႃးၸၼ်သူ တင်းၶိူင်ႈသၢင်သူ ဢၢပ်ႈပၼ်ႁႂ်ႈလုၵ်ႈႁဵၼ်းၸိူဝ်းဢဝ်လိၵ်ႈလႆႈလီၼၼ်ႉ။ ၵၼ်ႉၼင်ႇ ပီႈၼွင်ႉၸိူဝ်းၵႂႃႇတိူဝ်းၶဝ်ႈလႂ် ပၢင်ႁူမ်ၸူမ်းၼၼ်ႉ သမ်ႉဢဵၼ်ႇပျႃးတၢင်းၵႃႉတၢင်းႁွင်ႈ လီယဵမ်ႈလီတူၺ်းၼၼ်ႉၼမ်ၼႆ။ ႁဝ်းလႆႈၵၼ်ယဵၼ်ၸႂ်ယၢမ်းမိူဝ်ႈဢၼ် မွၵ်ႇမွၵ်ႇပေႃးတီႈလႅင်း။ ပၢင်ၽိုၵ်းလိၵ်ႈႁဵၼ်းၼၢႆးပွၵ်ႉလႆႈ ပွင်ႁဵတ်း 2 လိူၼ် လႂ်ယၢမ်းၼၼ်ႉ ၼုမ်ႇပွင်ၵၢၼ်ပုတ်ႉထသႃႇသၼႃႇ ၸွမ်းၼင်ႇ ဢသၢၵ်ႈယႂ်ႇဢွၼ်ႇ ဢမျႃးလႂ်မၢၼ်ႈသူၼ် ၶပ်ႉဢၼ်ၸဝ်ႈသၢင်ႇ တင်းၵူၼ်းထမ်းၵၢၼ် ၸႂ်မီးလွင်ႈတူဝ်ႈဝဵင်းႁဝ်း ယူႇယၢမ်းၾႃႉလႅင်း တင်းၵၢင်ၶမ်ႈၼၼ်ႉ တိူဝ်းဢမျႃးလႂ်မၢၼ်ႈသူၼ် သွၼ်ၼႄလွင်ႈႁူႉႁၼ် ပႃးတင်းလိၵ်ႈတႆး ထဝ်ႈပဵင်းပႂ်ႉႁူၼ်တၢင်း ၸိူဝ်းလၢႆပႃႉလၢႆၾၢႆႇလႆႈ။ ၸွမ်းၼင်ႇႁူႉလႆႈ 2 ပီလႆႈမႃး လုမ်းပွင်ၵၢၼ်ပုတ်ႉထသႃႇသၼႃႇဝဵင်းႁဝ်း ႁွင်ႉသေႃႇလွင်ႈဢၢင်ႈတၢင်းဢေႇလႂ် တၢင်းဝႆႉၸိူၼ်ႇၽူႈ ၸူဝ်ႈၸႃးႁူမ်ႈႁဵတ်းၼႃႈၵၢၼ်သွၼ်ၽေႁႄႉတပ်ႉ ယႃႉၵွင်ႉယႃႉတူႉ ႁႂ်ႈဢမျႃးယူႇၾၢႆႇပႃႉယုမ်ႇမၢတ်ႈၽြႃးလႆႈ ထွမ်ႇသူပ်းဢဝ်ၶမ်း ၵိၼ်လူယႃႉတူႉယႃႉၵွင်ႈ ယၢၼ်ၵႆလေႃးၵႃႇဢၢႆႇၸပိၼ်ႇ လွင်ႈႁဵတ်းတၢင်းပွင်လၢင်ႇလႆႈ ယူႇၼႂ်းဝၢင်းဢမျႃးမၢၼ်ႈသူၼ် လႆႈၶၵ်ႉၽေဢွၵ်ႇ လွင်ႈတီႈလၵ်း ၵၢၼ်သွၼ်ၽေႁႄႉတပ်ႉ ယႃႉတူႉယႃႉၵွင်ႈၼၼ်ႉမႃး။ ၶိူဝ်းတႆးႁဝ်း တင်းၸိူဝ်ႉၶိူဝ်းလႂ် ပုၼ်ႉတီႈပႃႇၶိူင်ႈပႃႉၼမ်မိူၼ်ၵၼ်။ ပေႃးမီးလိၵ်ႈၶိူၵ်ႈလၢႆးၵႃႈ တင်းၾိင်ႈထုင်းတီႈငၢမ်း မႃးၸဵမ်ပိူဝ်ႈၸဝ်ႈဝႃႈ။ ၵွႆးဝႃႈ ယၢမ်းၸင်ႇလႆႈ ပီႈၼွင်ႉတႆးႁဝ်းၵမ်ႈၶႂၢင် တူဝ်ႁူမ်ႇမၢတ်ႈလၢၵ်ႇလိၵ်ႈလၢႆးတႆးႁဝ်းၶႃႈ။ ယင်းမီးၵူၼ်းၵမ်ႈၶႂၢင် မၢတ်ႈဝႃႈ လိၵ်ႈတႆးႁဝ်း ယင်းမီးလွင်ႈတိုဝ်းသင်၊ ဢမ်ႇမေႃလိၵ်ႈတႆးၵေႃႈလႆႈ။ ႁဵတ်းၸိူင်ႉႁိုဝ်ၵႃႈၵွႆး ဢမ်ႇၸၢင်ႈႁႂ်ႈလိၵ်ႈတႆးတႆးႁဝ်း လႆႈႁိူဝ်ႈႁိူင်းပိူင်းသႂ်မႃး၊ ယင်းၸၢင်ႈႁႂ်ႈလိၵ်ႈလၢႆးတႆးႁဝ်း ႁူင်ႁၢႆၵႂႃႇၶၼ်။ ယူႇလႂ်ၵႃႈပၢၼ်မိူင်းယၢမ်းၸင်ႇလႆႈ တိူင်းၵႃးတိူင်းတိူင်း ထိုင်ဝႃႈဢမ်ႇမီးၵူၼ်းၵတ်ႉၵူၼ်းၵႃႈ ၸဝ်ႈဢမ်ႇၸၢင်ႈလႆႈဝႃႈၸႂ်ႁႅင်းလူင်မႃး။ ၸိူဝ်ႉၶိူဝ်းမဵဝ်းၼိုင်ႈ ထိုင်ဝႃႈဢမ်ႇၵတ်ႉလိၵ်ႈၵတ်ႉလၢႆး ၸဝ်ႈဢမ်ႇၸၢင်ႈလႆႈၶိုၼ်ႈၶၵ်ႉၶိုၼ်ႈသုင်။ ဢၼ်ဝႃႈလိၵ်ႈႁိူဝ်ႈႁိူင်း ၸိူဝ်ႉၶိူဝ်းၸင်ႇၸၢင်ႈၶိုၼ်ႈၸႂ်ၼၼ်ႉ တႃႇၼႆႉၸူႉတႄႉတႄႉ။ ယူႇလႂ်မၢၼ်ႈသူၼ်တႆးႁဝ်းၶႂၢင်တိူင်း မၢင်ႁိူၼ်းဢမ်ႇမီးၵူၼ်းႁူႉလိၵ်ႈတႆး။ ပီႈၼွင်ႉမၢၼ်ႈတႂ်ႈမၢၼ်ႈတိူဝ် တႅမ်ႈလၢႆးမႃး ႁွင်ႉၶႅၵ်ႇတူဝ်ဢမ်ႇမေႃယဵမ်ႈ။ ၵွႆးလႆႈဢဝ်ၵႂႃႇႁႂ်ႈပီႈၼွင်ႉႁိူၼ်းတႂ်ႈႁိူၼ်းတိူဝ် ၸိူဝ်းႁူႉလိၵ်ႈတႆးၼၼ်ႉ ထႅမ်ယဵမ်ႈထႅမ်တူၺ်း။ ၸင်ႇဝႃႈပီႈၼွင်ႉတႆးႁဝ်းတင်းလၢႆ သူႇႁၵ်ႉႁွမ်လိၵ်ႈလၢႆးတႆးႁဝ်း ဢွၼ်ၵၼ်မႃးၽိုၵ်းလိၵ်ႈတႆးႁဝ်း။ ဢမ်ႇၵႃးၵွႆး ႁႂ်ႈမေႃယဵမ်ႈမေႃတူၺ်း မေႃတႅမ်ႈလၢႆးၵႃႈလၢႆးပႃး ယင်းလူဝ်ႇဢွၼ်ၵၼ်ၽၢၼ်ႇၸၢမ်ႇႁႂ်ႈလိၵ်ႈလၢႆးတႆးႁဝ်း လႆႈၶိုၼ်ႈၶၵ်ႉၶိုၼ်ႈသုင်မႃး။ လွင်ႈမၼ်းၼေႃႈ ႁဝ်းဝႃႈႁႂ်ႈၽိုၵ်းလိၵ်ႈတႆးႁဝ်း ဢမ်ႇၸႂ်ႈဝႃႈ ဢမ်ႇႁႂ်ႈၵႂႃႇၽိုၵ်းလိၵ်ႈပိူၼ်ႈ။ လိၵ်ႈႁဝ်းလူဝ်ႇသွၼ်ၸႂ်ႉ လိၵ်ႈပိူၼ်ႈပႂ်ႉၵႅမ်တူဝ်။ လိၵ်ႈလၢႆးၸိူဝ်ႉၶိူဝ်းၵူႈမဵဝ်း တူဝ်မီးလွင်ႈလီၽႂ်မၼ်း၊ တူဝ်တႅမ်ႈမၢႆ လွင်ႈႁူႉတၢင်းႁၼ် ပႅင်ႇၸႃႇတၢင်းၵတ်ႉၽႂ်မၼ်း။ ၸင်ႇဝႃႈႁဝ်းယင်းလူဝ်ႇယုၵ်ႉသူဝ်ႇတႆးႁဝ်းၵႂႃႇၽိုၵ်းလိၵ်ႈပိူၼ်ႈ ႁူႉလႆႈပႅင်ႇၸႃႇတၢင်းၵတ်ႉပိူၼ်ႈ မႃးပွင်ၵၢၼ်တႆးႁဝ်း။ ႁႂ်ႈၸိူဝ်ႉၶိူဝ်းတႆးႁဝ်း ၵေႃႉၵတ်ႉၽႅင်ၸိူဝ်ႉၶိူဝ်းလႂ် ပုၼ်ႉတီႈပႃႇၸိူဝ်းပူဝ်းၵတ်ႉၵႃႈၼၼ်ႉ ႁဝ်းႁူႉလႆႈလွင်ႈလၵ်းတႃ ၾၢႆႇၽိုၵ်းလိၵ်ႈလၢႆးယဝ်ႉ သူႇဢွၼ်ၵၼ်လုၵ်ႉလိုၵ်ႉမႃး သွၼ်လိၵ်ႈလၢႆး ၽိုၵ်းလိၵ်ႈလၢႆး။ လွင်ႈသွၼ်လိၵ်ႈလၢႆးၼႆႉ တီႈလၵ်း သူႇသွၼ်လီႁႂ်ႈလုၵ်ႈဢွၼ်ႇ ၵွပ်ႈပိူဝ်ႈလုၵ်ႈဢွၼ်ႇပဵၼ်ၵူၼ်းသိုပ်ႇပၢၼ်ႁဝ်း။ ထိုင်ဝႃႈလုၵ်ႈဢွၼ်ႇၶိုၼ်ႈယႂ်ႇမႃး ဢမ်ႇၵတ်ႉလိၵ်ႈလၢႆး ဢမ်ႇႁူႉပႅင်ႇယႃႇတၢင်းမေႃ ၸဝ်ႈဢမ်ႇၸၢင်ႈသိုပ်ႇလႆႈၼႃႈၵၢၼ်ႁဝ်း။ ၸင်ႇဝႃႈ ႁဝ်းသူႇယဵမ်ႈလႆႈၵႆ တူၺ်းလႆႈၵၢင်ႈ တိူဝ်းၵွပ်ႈၸူဝ်ႈလုၵ်ႈပၢၼ်လၢၼ် ပွင်ႁဵတ်းလွင်ႈလီတၢင်းငၢမ်းၶွင်တိူင်း။ ဢၼ်ဝႃႈႁဵတ်းပွင်လွင်ႈလီႁႂ်ႈလုၵ်ႈဢွၼ်ႇလႆႈ ဢမ်ႇၸႂ်ႈဝႃႈ ၶႃသူဝ်ၶႃငိုၼ်း လမ်လမ်လၢႆလၢႆ ဝႆႉပၼ်ႁႂ်ႈၶဝ်။ လွင်ႈသူင်ႇငိုၼ်းၼႆႉ မီးလမ်ၶႂ်ႈၵႂႃႇ ၸၢင်ႈယုင်ႈတိုဝ်းမႅၼ်ႈၵႂႃႇ။ ထိုင်ၶဝ်ၵတ်ႉလိၵ်ႈၵတ်ႉလၢႆး မီးပႅင်ႇယႃႇတၢင်းၵတ်ႉတႄႇ ၸၢင်ႈလႆႈတိုဝ်းၸွမ်း ၸိၼ်ၸွမ်းၵႂႃႇ တင်းႁိုင်တင်းယၢဝ်း။ ၸင်ႇဝႃႈ ၼင်ႇႁိုဝ်တေႁႂ်ႈလိၵ်ႈလၢႆးတႆးႁဝ်း လႆႈႁွမ်တူဝ် ၶၢမ်းတႆးႁဝ်း လႆႈႁွမ်ၶူဝ်ႇ ႁႂ်ႈလိၵ်ႈလၢႆးတႆးႁဝ်း လႆႈႁိူဝ်ႈႁိူင်းပိူင်းသႂ်မႃး ၸိူဝ်ႉၶိူဝ်းတႆးႁဝ်း ၵူႈၵေႃႉၵူႈၵူၼ်း သူႇၸူဝ်းၸႃးသွၼ်လိၵ်ႈတႆး ၽိုၵ်းလိၵ်ႈတႆး။ ယူႇၽၢႆႇပႃႉၾိင်ႈထုင်းၼႆႉ ၶိူဝ်းတႆးႁဝ်း ပေႃးမီးၾိင်ႈထုင်းလီငၢမ်းမႃး တင်းႁိုင်ဢဝ်ႈ။ တႆးႁဝ်း ၸႂ်ဢူၼ်ႈၸႂ်ဢွၼ်ႇ မေႃသွတ်ႇမေႃတၢၵ်ႈ မေႃၵိင်ႇလူဝ်ႇ ၵူၼ်းထဝ်ႈၵူၼ်းၵႄႇ လုမ်းလႃး လဵင်ႉပေႃႈလဵင်ႉမႄႈ။ ၵွႆးဝႃႈ ယၢမ်းၸင်ႇၼႆႉ ၵွပ်ႈပိူဝ်ႈမီးဢၵျွင်းလၢႆယၢင်ႇလၢႆမဵဝ်း ၾိင်ႈထုင်းလီငၢမ်းတႆးႁဝ်းၸိူဝ်းၼႆႉ ပေႃးႁူင်ႁၢႆၵႂႃႇ ၶိုင်ၵၼ်ၼမ်မႃး။ လုၵ်ႈဢွၼ်ႇတႆးႁဝ်း မၢင်ၶႂၢင် ဢမ်ႇၸွမ်းၾိင်ႈၸွမ်းပႅင် ဢမ်ႇထွမ်ႇသူပ်းဢဝ်ၶၢမ်းပေႃႈမႄႈ ပူၼ်ႉသူပ်းလိူဝ်ၶၢမ်းၵူၼ်းထဝ်ႈၵူၼ်းၵႄႇ။ လွင်ႈၸိူဝ်းၼႆႉ ယင်းလီႁဵတ်းသေၶႆႈ သွၼ်ပိူဝ်ႈမႄႈၵိူတ်ႇလုၵ်ႈပႃး လဵဝ်မိုဝ်းၵွႆးမီးၶိူဝ်းႁဵဝ်းၶႃ ၽႃႇတိၼ်ၵွႆးမီးၶိူဝ်းၵၢပ်ႇႁွႆ တေဢုမ်ႇႁႅင်းၵူဝ်မွပ်ႇ တေႁွပ်ႇလၵ်းၵူဝ်လၢၼ်ႈ တေၽၢၼ်ၶိင်းၵူဝ်တိုၼ်ႇ တေတိူၼ်ၼင်ၵူဝ်ၵၢၼ်ႉ။ ၵွႆးဝႃႈ ၶိုၼ်ႈယႂ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး တူဝ်ဢမ်ႇထွမ်ႇသူပ်းဢဝ်ၶၢမ်းပေႃႈမႄႈ ႁဵတ်းႁႂ်ႈပေႃႈမႄႈမႆႈၸႂ် လမ်ႇတႃပူတူၵ်းတွင်ႉ ပီႈၼွင်ႉပႅတ်ႈၼႃႈပႅတ်ႈတႃၸွမ်း။ ၵၢပ်ႈပၢၼ်မိူဝ်ႈၸဝ်ႉၼၼ်ႉ လုၵ်ႈလၢင်းတၢၼ်ႈတူဝ်ပေႃႈမႄႈ ၵူၼ်းထဝ်ႈၵူၼ်းၵႄႇ ပဵၼ်တၢၼ်ႈသဵင်ဢူၼ်ႈသဵင်ဢွၼ်ႇ ဝႃႈၶႃႈဝႃႈဝႃႈ။ ယၢမ်းၼႆႉ လုၵ်ႈဢွၼ်ႇမၢင်ၶႂၢင် တၢၼ်ႈတူဝ်ပေႃႈမႄႈၵူၼ်းထဝ်ႈ တၢၼ်ႈၶၢမ်းသႅင်တႅင်းႁူ။ ပေႃႈမႄႈၵူၼ်းထဝ်ႈ ထၢမ်ၶၢမ်း ယင်းႁဵတ်းၽႅင်ႁူၵႆလႃႈၼၼ်ႉ ယင်းၶႆႈၶၢၼ်။ မိူၼ်တင်းၵူၼ်းပၢၼ်ထဝ်ႈပူႇယိင်း ႁၼ်ပူႇၸၢႆးလင်ဝႆႈ တေပႆၵၢႆႇၵႂႃႇ ပဵၼ်လႅပ်ႈသိၼ်ႈ ၵူမ်ႈၼႃႈ ႁဵတ်းတိၼ်မဝ်တိၼ်မၢင် ပႆၵႂႃႇလွႆးလွႆး။ ယၢမ်းၼႆႉ မီးမႄႈလုမ်ႇၵမ်ႉၶႂၢင် ပႆၵၢႆႇၵူၼ်းထဝ်ႈၵႂႃႇ ႁဵတ်းမဵဝ်းလုင်သိၼ်ႈ ဝီဝုၵ်ႉဝီဝၵ်ႉ ပႆပုၵ်ႉပႆပၵ်ႉ ပႆၵၢႆႇၵူၼ်းထဝ်ႈၵႂႃႇ ဢမ်ႇၵိင်ႇလူဝ်ႇၵူၼ်းထဝ်ႈၵူၼ်းၵႄႇသေၶႆႈ။ ယင်းမီးၵူၼ်းလုမ်ႇၵမ်ႉၶႂၢင် လႂ်ဢိူၼ်းလႂ်ယေး မီးၵူၼ်းထဝ်ႈၵူၼ်းၵႄႇလႆႈ သွင်ပူႇယႃႈ ၽိတ်းပူဝ်းၵၼ် ဢမ်ႇၵူႈလႃႈၵူႈလင် တၢၼ်ႈၶၢမ်းတႂ်ႈသိၼ်ႈတႂ်ႈသိူဝ်ႈ တၢၼ်ႈၶၢမ်းလႂ်ၽႃႉလႂ်ၽႅၼ်ႇ။ လွင်ႈၸိူဝ်းၼႆႉ ၾိင်ႈႁဝ်းယင်းမီး ၾိင်ႈပိူၼ်ႈၵႂႃႇဢေႇ။ ႁၼ်ပိူၼ်ႈႁဵတ်း ႁဝ်းပႆၸွမ်း။ ယင်းမီးလၢင်းသၢဝ်ဢွၼ်ႇတႆးႁဝ်းၵမ်ႉၶႂၢင် ယိူင်ႈပိူၼ်ႈ ယွမ်ႉၵႅမ်ႈတႅမ်ႈၶူၼ်တႃယႃ ထွင်ႇလႂ်ၵႃႈလႂ်သႃ ႁဵတ်းပဵဝ်တမ်ပဵဝ်ယွၵ်ႇ။ လုၵ်ႈဢွၼ်ႇပူႇၸၢႆးၵမ်ႉၶႂၢင် ဢမ်ႇၶၢမ်ႇႁဵတ်းၼႃႈၵၢၼ် ယိူင်ႈပိူၼ်ႈ ႁွၼ်ႁူႁွၼ်ႁၢဝ် ပႆထွင်ႇလႂ်ၵၢတ်ႇ ၶႃဢွင်ႇလပ်းသိင်ႇလပ်းတႃ ႁဵတ်းမဵဝ်းဢမ်ႇလီဢမ်ႇၵၢမ် လႄႈဢမ်ႇၵႃး ယင်းပႃးၸဵမ်ယိူင်ႈပိူၼ်ႈ ၸဵၼ်းလုတ်ႇယႃႉၽႅၼ်ႇ။ လွင်ႈၸိူဝ်းၼႆႉ ယင်းလီႁဵတ်း။ လွင်ႈလီ ႁဝ်းလူဝ်ႇၽိုၵ်းယိူင်ႈပိူၼ်ႈ၊ လွင်ႈၸႃႉ ႁဝ်းပႆႇၽိုၵ်းယိူင်ႈပိူၼ်ႈ။ လွင်ႈမဵဝ်းတမ်မဵဝ်းယွၵ်ႇ ဢဵၼ်တႂ်ႈသိၼ်ႈတႂ်ႈသိူဝ်ႈၸိူဝ်းၼႆႉ ၾိင်ႈႁဝ်းယင်းပႃးမႃး။ ႁဵတ်းမဵဝ်းလႆႈ ၵွႆးၸၢင်ႈပႅတ်ႈၼႃႈပႅတ်ႈတႃ သုမ်းၸိူဝ်ႉသုမ်းၶိူဝ်း။ ၵွႆးၸၢင်ႈႁႂ်ႈပိူၼ်ႈၸီႉတိၼ်ၸီႉမိုဝ်းၸွမ်းလင် ၶႃႈတၢၼ်ႈၶႃႈၶူဝ်ၸွမ်းၵူၼ်း။ လွင်ႈမဵဝ်းၸိၼ်လုတ်ႇယႃႉၽႅၼ်ႇလႆႈ သႅၼ်းယင်းလီႁဵတ်းသေၶႆႈ။ ၵူၼ်းၸိၼ်ယႃႉၽႅၼ်ႇလႆႈ မီးႁိူၼ်းလႂ်ၵႂႃႇ ယင်းလႆႈလီ။ ဢမ်ႇၵႃးၵွႆး ၸၢင်ႈယႃႉၵဝ်းႁႂ်ႈဢိူၼ်းလူႉလႅဝ်ၵႂႃႇ။ ၶိူဝ်းပီႈၶိူဝ်းလွင်ႈ ယင်းလႆႈသုမ်းၸွမ်းပႅတ်ႈတႃႉ။ ၸိူဝ်းၶဝ်ၶၢႆၶူဝ်းဢိူၼ်းၶူဝ်းယေး ဢမ်ႇၵႃး ယင်းပႃးၸွမ်းလၵ်ႉပိူၼ်ႈ လွမ်ပိူၼ်ႈ တူဝ်ၽႅဝ်ပူဝ်းတူၵ်းထွင်ႇ။ ၸိူဝ်းၸပ်းယိုၼ်းယႃႉၽႅၼ်ႇၼၼ်ႉ သထေးလူင် တူဝ်ၸၢင်ႈပဵၼ်ၵူၼ်းၽၢၼ် ၵူၼ်းၽၢၼ်ၸၢင်ႈပဵၼ်ၵူၼ်းယွၼ်း။ ၸိူဝ်းၶဝ်ၸိၼ်ယဝ်ႉတႃႇလႂ်ၶႃတႃႇၶမ်ႈ ၶဝ်ဢဝ်ငိုၼ်းမႃးမတ်ႉတူဝ်ပူႇၸဝ်ႈ၊ ဢဝ်ငိုၼ်းမႃးယႃႉႁၢင်ႈပူႇၸဝ်ႈ၊ ဢဝ်ငိုၼ်းမႃးႁႅၼ်းတၢင်းတၢႆပူႇၸဝ်ႈ။ ယႃႉၽႅၼ်ႇမီးတီႈပိူၼ်ႈ ယိၼ်းမၼ်းမီးတီႈႁဝ်း။ တၢၼ်ႈၵႂႃႇဝႃႈမႃး ပီႈၼွင်ႉတႆးႁဝ်း ၸိူဝ်းပႅတ်ႈၾိင်ႈထုင်းလီငၢမ်းတႆးႁဝ်းၵႂႃႇၼၼ်ႉ သူၸပ်းၸွမ်းၾိင်ႈထုင်းႁဝ်း ဢၼ်လုၵ်ႉပိူဝ်ႈၸဝ်ႈမိူဝ်ႈလၼ်ႇ သွၼ်ႉတူၵ်းမႃးၼၼ်ႉ ႁဵတ်းၵူၼ်းလီၵူၼ်းငၢမ်း ၵွပ်ႈမိူင်းတႆးႁဝ်း လႆႈၶိုၼ်ႈယႂ်ႇမႂ်ႇသုင် ဢၢပ်ႈသၢၵ်ႈဢွၵ်ႇမႃးႁႅင်းပူႇၸဝ်ႈ။ ယူႇၽၢႆႇပႃႉသွၼ်လိၵ်ႈတႆး တင်းၶၢၵ်ႈပေႇၾိင်ႈထုင်းလီငၢမ်းတႆးႁဝ်းၼႆႉ ၸုမ်းပုတ်ႉထၽႃႇသႃႇမိူင်းမၢဝ်း ပူးပွင်ႁဵတ်းမႃးတင်းႁိုင် ဢွၵ်ႇၶိူဝ်းမႃးၶိူဝ်းႁႅင်း ယၢပ်ႇႁဵတ်းလႆႈလႃႉၵၢၼ်ၼမ်တၢႆ လုၵ်ႉလၵ်းလီႉတီႈပႃႇ 1996 ပီမႃး ၸုမ်းပုတ်ႉထၽႃႇသႃႇမိူင်းမၢဝ်းၶဝ် ယူႇဢိင်ဝဵင်းမၢဝ်း ဢိင်မိူင်းၶွၼ်ၸိူဝ်းၼႆႉ ၸူဝ်းၸႃးတင်ႈပၢင်သွၼ်လိၵ်ႈတႆး သွၼ်ၽႄၾိင်ႈထုင်းလီငၢမ်းတႆးႁဝ်း။ တူဝ်ၽႅဝ်ယၢမ်းၼႆႉ ပေႃးယူႇဢိင်မိူင်းမၢဝ်း တင်ႈပၢင်သွၼ်လိၵ်ႈတႆးႁႃႈပွၵ်ႈ လုၵ်ႈႁဵၼ်းမႃးၼႂ်း 32 မၢၼ်ႈ မီး 4000 ပၢႆၵေႃႉ။ ယူႇမိူင်းၶွၼ် တင်ႈပၢင်သွၼ်လိၵ်ႈတႆးသွင်ပွၵ်ႈ၊ ပွၵ်ႈၼိုင်ႈပဵၼ်ယူႇၼႂ်းမၢၼ်ႈၼႂ်းသူၼ်၊ ပွၵ်ႈၼိုင်ႈပဵၼ်ယူႇၼႂ်းၸႄႈဝဵင်း။ ၵူဝ်ႁဵၼ်မီးမၢဝ်ႇသၢဝ် မေးလုမ်ႇလႂ်မၢၼ်ႈသူၼ် မီးၵၢၼ်ပူႇၵူၼ်းၵၢၼ် တီႈလႂ်လုမ်းပွင်ၵၢၼ် တင်းလူင် မီးႁဵင်ပၢႆၵူၺ်း။ လုၵ်ႉလႆႈၵႃႈ ၸုမ်းပုတ်ႉထၽႃႇသႃႇမိူင်းမၢဝ်း ယင်းတေတင်ႈပၢင်းသွၼ်ၵႂႃႇတင်းႁိုင်။ လီပီဢၼ်တင်းသွင်ပွၵ်ႈ ယူႇယၢမ်းလုၵ်ႈဢွၼ်ႇဢဝ်လၢႆးပွႆႇၸႃႇလၼ်ႇတေတင်ႈ ႁႂ်ႈလုၵ်ႈဢွၼ်ႇဢဝ်လၢႆး လႆႈမႃးၶဝ်ႈပၢင်းသွၼ်ၽိုၵ်းႁဵၼ်းလီလီ။